ၼႆၵေႃႈ မၢင်ၵမ်းၵမ်းၼၼ်ႉ တေဢဝ်ပဵၼ်လူႉၸိူဝ်းၼႆႉ သုတ်းၵႂႃႇယဝ်ႉ။ ပဵၼ်လူႉၼႆႉ ပေႃးႁူႉတီႈဝႃႈ သုတ်းၵႂႃႇပွၵ်ႈၼိုင်ႈယဝ်ႉႁေ ပေႃးဝႃႈၵေႃႈ တူၵ်းပဵၼ်သေႃးတႃႇပၼ်ႇယဝ်ႉၼႆ တမ်းမၢင်းမၢႆဝႆႉလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တူၵ်းပဵၼ်သေႃးတႃႇပၼ်ႇသေယဝ်ႉ သမ်ႉမီးၵျေးၸူးၸိူင်ႉႁိုဝ် သင်ထၢမ်ပေႃးၼႆၸိုင် ပေႃးတူၵ်းပဵၼ်သေႃးတႃႇပၼ်ႇၵေႃႈ ပိၵ်ႉဢူပ်းပႅတ်ႈၽၵ်းတူမိူင်းဢပႄႇယဝ်ႉဢႃႈ။ ပုၼ်ႈတႃႇသၢမ်ႇသရႃႇတၢင်းတႂ်ႈၼၼ်ႉ လႆႈတမ်းၸႂ် လုမ်းၸႂ်ယဝ်ႉၼႆ တွင်းဝႆႉ ႁၢၼ်ႉၸႂ်ယဝ်ႉႁိုဝ်။ ၵွပ်ႈၼႆ ၼႂ်းရတၼသုတ်ႈ ၸဝ်ႈႁေႃးဝႃႈ ၸတူႇႁႃႇပႃႇယေႇႁိ ၸ ဝိပမုတ်ႉတေႃး ဝႃႈ လွင်ႈတေလႆႈတူၵ်းမိူင်းဢပႄႇၼၼ်ႉ လွတ်ႈယဝ်ႉ ဝႃႈၼႆၵႂႃႇ။ တူၵ်းၵၢင်ၸႂ်ႁိုဝ်။ တူၺ်းဢဝ်ၼၢင်းဝိသႃႇၶႃႇၼၼ်ႉၼေႃႈ၊ ၸဵမ်မိူဝ်ႈဢသၢၵ်ႈမၼ်းၼၢင်းလႆႈ 7 ၶူပ်ႇ တိုၵ်ႉၵေႃႉလဵၵ်ႉလဵၵ်ႉဢွၼ်ႇ တူၵ်းပဵၼ်သေႃးတႃႇပၼ်ႇသေ ၽိူဝ်ႇဢသၢၵ်ႈမၼ်းၼၢင်းယႂ်ႇထူၼ်ႈမႃး တင်းပုင်ႇၼႃႉၺႃးၵၼ်သေ တႄႇၼႃႈႁေႃၼႃႈႁိူၼ်းယူႇႁဵတ်းၼၼ်ယဝ်ႉ။ ၸိူင်ႉၼင်ႇမၼ်းၼၢင်းၼၼ်ႉ ၽၵ်းတူမိူင်းဢပႄႇပိၵ်ႉဢူပ်းယဝ်ႉလႄႈ လႆႈတမ်းၸႂ်ယဝ်ႉ။ တင်းလေႃးၵီႇဢႃႇယုင်ႇ ၵႃႇမၵုင်ႇ ၸေးၸိမ်ႇလႂ်သင်လႂ်ၸိူဝ်းၼၼ်ႉ တမ်းၸႂ်တမ်းၶေႃး ပူင်ၸႂ်ပူင်ၶေႃးသေ ႁႂ်ႈပျေႃႇၵေႃႈလႆႈပျေႃႇလီလီယဝ်ႉၵႂႃႇၼၼ်ႉၼႃႇ။ တီႈတႅမ်ႇသုတ်းမၼ်း ၸိူင်ႉၼင်ႇၼၢင်းဝိသႃႇၶႃႇၶဝ် တူၵ်းပဵၼ်သေႃးတႃႇပၼ်ႇၵႂႃႇၼၼ်ႉတႄႉ ၶႃႈၼၼ်ႉတႄႉ လူဝ်ႇႁဵတ်းႁႂ်ႈပေႃးတူၵ်းတီႈဝႆႉလႄႈ ၸင်ႇသၢင်ႇထုၵ်ႇယဝ်ႉ ဢၼ်ဝႃႈၼၼ်ႉ တွင်းဝႆႉလႃႈ။ သမ်ႇယေႃးၸိၼ်ႇ ဢၼ်ဝႃႈၼႆႉ သမ်ႇယေႃးၸိၼ်ႇ ဢၼ်ဢမ်ႇတူၵ်းမိူင်းဢပႄႇၼၼ်ႉ မဵဝ်းၼိုင်ႈ၊ သမ်ႇယေႃးၸိၼ်ႇ ဢၼ်ဢဝ်တူၵ်းမိူင်းဢပႄႇၼၼ်ႉ မဵဝ်းၼိုင်ႈ၊ မီးဝႆႉသွင်ပိူင်သွင်မဵဝ်းယဝ်ႉၼႆ တွင်းဝႆႉ။ သမ်ႇယေႃးၸိၼ်ႇ ဢၼ်ဢဝ်တူၵ်းမိူင်းဢပႄႇၼႆႉယဝ်ႉ လူဝ်ႇတႅပ်းပႅတ်ႈမၼ်းၼႃႇ။ မၼ်းၼႆႉပဵၼ်လွင်ႈယႂ်ႇၶိုၵ်ႉသေပိူၼ်ႈသုတ်းသုတ်းယဝ်ႉ။ တိတ်ႉထိသမ်ႇယေႃးၸိၼ်ႇၼႆႉၵႂႃႇ ၸွႆႈမႅၼ်ႈၵၼ်ယဝ်ႉႁိုဝ်။ တီႈၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ သမ်ႇယေႃးၸိၼ်ႇ ဢၼ်တေဢဝ်တူၵ်းမိူင်းဢပႄႇၼၼ်ႉ တိုၵ်ႉမီးၸပ်းဢူၵ်းၸပ်းၸႂ်ဝႆႉ ႁင်းၽႂ်ႁင်းမၼ်းယူႇလႄႈ ပေႃးၵုမ်ႇႁဵတ်းဢွႆႇမွႆႈမဝ်မၢင်သေ ယူႇၵႂႃႇၸရိူဝ်ႈၸရႃႇၵေႃႈ ပႆႇပဵၼ်ၵႂႃႇၼႃႇ။ ၵၢၼ်ဢၼ်လူဝ်ႇတႅပ်းပႅတ်ႈသမ်ႇယေႃးၸိၼ်ႇၸႃႉၼႆႉ ပဵၼ်လွင်ႈယႂ်ႇၶိုၵ်ႉသေပိူၼ်ႈသုတ်းသုတ်းယဝ်ႉ။ ယႃႇႁဵတ်းဢွၼ်ႇဢဵၼ်တေႃႇမၼ်းယူႇၼႃႇ။ ၸွႆႈမႅၼ်ႈၵၼ်ယဝ်ႉႁိုဝ်။ တႅပ်းသမ်ႇယေႃးၸိၼ်ႇလႃႉဝႃႈၵေႃႈ ပုၼ်ႈတႃႇမၼ်းၵေႃႉဢမ်ႇႁဵတ်းၵၢၼ်တြႃးၼႆႉ မၼ်းယၢပ်ႇဝႃႈယၢပ်ႇယဝ်ႉ။ ပုၼ်ႈတႃႇၵေႃႉဢၼ်ႁဵတ်းယူႇၼၼ်ႉတႄႉ မၼ်းငၢႆႈယူႇဝႃႈ။ ပထမ ႁႂ်ႈပေႃးႁၼ်ပဵၼ်လူႉယၵ်ႉတူၺ်း။ ၼွၵ်ႈၼႆႉ ပေႃးႁၼ်ပဵၼ်လူႉသေ ယူႇယူႇပဵၼ်လူႉၸိူဝ်းၼႆႉ တေဢဝ်သုတ်းၵႂႃႇယဝ်ႉ။ ပေႃးပဵၼ်လူႉသုတ်းၵႂႃႇၵေႃႈ ယဝ်ႉယဝ်ႉၵႂႃႇ။ ၵွပ်ႈၼႆ ၸွမ်းၼင်ႇၶူးလၢႆးမၼ်း သြႃႇသမႃးပၼ်ဝႆႉၼၼ်ႉ လူဝ်ႇလႆႈႁဵတ်းယဝ်ႉ။ သင်ႁဵတ်းလႄႈ ၸင်ႇပဵၼ်ယဝ်ႉ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ပဵၼ်ၼင်ႇ ဢၼႃႇထပိင်ႇၶဝ် သၼ်ႇတတိဢမၢတ်ႈၶဝ် ဢုၵ်ႉၵႃႇသီႇၼၶဝ်ၸိူဝ်းၼၼ်ႉ ၽွင်းတိုၵ်ႉၼင်ႈထွမ်ႇတြႃးယူႇ ဢမ်ႇၼၼ်ၵေႃႈ ၽွင်းတိုၵ်ႉႁဵတ်းၵၢၼ်တြႃးယူႇလႄႈ ယၢမ်းၼၼ်ႉပဵၼ်ယၢမ်းဢၼ်ၸုၼ်ႉသမ်ႇယေႃးၸိၼ်ႇယူႇယဝ်ႉ။ ပိူဝ်ႈပဵၼ်ယၢမ်းဢၼ်ၸုၼ်ႉသမ်ႇယေႃးၸိၼ်ႇယူႇလႄႈ ၸင်ႇဢဝ်ၶဝ်တူၵ်းမၵ်ႉၽူဝ်ႇသေ ထူပ်းႁၼ်ၼိပ်ႉပၢၼ်ႇ သိုဝ်ႈၼႃႈတၼ်းတႃၵႂႃႇယဝ်ႉၼႆ တွင်းဝႆႉ။ ၵွပ်ႈၼႆ ၽွင်းဢၼ်ႁဵတ်းၵၢၼ်ဝိပသ်သၼႃႇယူႇၼႆႉ ပဵၼ်ယၢမ်းဢၼ်ၸုၼ်ႉသမ်ႇယေႃးၸိၼ်ႇယူႇယဝ်ႉ။ ပေႃးၸုၼ်ႉသမ်ႇယေႃးၸိၼ်ႇယူႇၵေႃႈ မၼ်းၸမ်ၼိပ်ႉပၢၼ်ႇၵႂႃႇတိၵ်းတိၵ်းယူႇယဝ်ႉ။ ၵွပ်ႈၼႆ ၸင်ႇဝႃႈလူဝ်ႇႁဵတ်းၵၢၼ်မၼ်းယဝ်ႉၼႆ တွင်းဝႆႉ။ ပေႃးႁဵတ်းၵၢၼ်ဝိပသ်သၼႃႇယူႇၵေႃႈ ၺၢၼ်ႇဝိပသ်သၼႃႇၼႆႉ ပိူဝ်ႈမၼ်းပဵၼ်ၺၢၼ်ႇဢၼ်ၸုၼ်ႉသမ်ႇယေႃးၸိၼ်ႇယူႇယဝ်ႉလႄႈ တေႃႇဢသၢၵ်ႈမီး 7 ၶူပ်ႇၵူၺ်း ယင်းတူၵ်းပဵၼ်သေႃးတႃႇပၼ်ႇၵႂႃႇယူႇယဝ်ႉ။ ၵွပ်ႈၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵၢင်ၶမ်ႈၶႂ်ႈပဵၼ်ပဵၼ် ၵၢင်ၼႂ်ၶႂ်ႈပဵၼ်ပဵၼ် ၵၢင်ဝၼ်းၶႂ်ႈပဵၼ်ပဵၼ် ၶၢဝ်းလႂ်ယၢမ်းလႂ်သေဢမ်ႇဝႃႈ ႁဵတ်းၵၢၼ်ဝိပသ်သၼႃႇ ယၵ်ႉပဵၼ်လူႉၼႆႉလႃႈ။ ပေႃးယၵ်ႉပဵၼ်လူႉယူႇၵေႃႈ ၵေႃႉဢၼ်ယၵ်ႉယူႇၼႆႉ ႁူႉတေလႆႈထူပ်းႁၼ်ၼိပ်ႉပၢၼ်ႇ ဢၼ်တုၵ်ႉၶငိမ်းယဵၼ်ယူႇၼၼ်ႉ ဢမ်ႇၶၢင်ႉယဝ်ႉ။ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းမီးမိူဝ်ႈဢတိတ်ႈၵႃႇလႁိုဝ် မီးမိူဝ်ႈဢၼႃႇၵၢတ်ႈၵႃႇလႁိုဝ် ပေႃးဝႃႈၵေႃႈ ၼႂ်းဢတိတ်ႈ ဢၼႃႇၵၢတ်ႈ ပိတ်ႉၸုပၢၼ်ႇၵႃႇလ သၢမ်ပႃးၼႆႉ မၼ်းဢမ်ႇမီးဝႃႈ။ ၼႆႉပဵၼ်ၵႂၢမ်းၸဝ်ႈၼႃႇၵသိင်ႇ ႁေႃးတွပ်ႇပၼ်ႁေႃၶမ်းမိလိင်ႇတႃႉယဝ်ႉ။ ၽွမ်ႉဝႃႈ ၼႂ်းၵႃႇလသၢမ်ပႃးၼႆႉ ဢမ်ႇမီးသေၵေႃႈ ဢုပမႃႇ ပေႃးၼင်ႇဢဝ်ပွင်မႆႉလိပ်းသွင်ပွင် ပွတ်ႇၶိုဝ်းၵၼ်ၼၼ်ႉၼင်ႇၵၼ် ပုၵ်ႉၵူဝ်ႇၵေႃႉဢၼ်ႁဵတ်းၵၢၼ်တြႃးယူႇၼၼ်ႉ လႆႈၵႂႃႇၼိပ်ႉပၢၼ်ႇ၊ ၵေႃႉဢမ်ႇႁဵတ်းၼႆႉ ဢမ်ႇလႆႈၼႃႇ ဝႃႈၼၼ် တမ်းမၢင်းမၢႆဝႆႉလႃႈ။ ဢုပမႃႇမၼ်း တီႈသႃႇၼႃႇၸဝ်ႈၵဝ်ႇၼႆႉ ဢုပဵၵ်ႉၶႃႇဝေႇတၼႃႇ ဢၼ်ၼိုင်ႈ ၽုတ်းပဵၼ်မႃးယဝ်ႉ။ ပေႃးဝႃႈၵေႃႈ ဢဝ်မၢၵ်ႇၵၢင်ႇႁႃႈပိူင်ၼႆႉ ယၵ်ႉပဵၼ်လူႉၵႂႃႇၼၼ်ႉ ဝေႇတၼႃႇၼႆႉ ပဵၼ်လူႉ ယၵ်ႉႁူႉၼၼ်ႉ သမ်ႉပဵၼ်မၢၵ်ႈၵႂႃႇယဝ်ႉ။ ပေႃးပဵၼ်ၸိူင်ႉၼၼ်ၵႂႃႇလႄႈ ၽွင်းၼၼ်ႉ ဝိၸ်ႉၸႃႇၺၢၼ်ႇၽုတ်းမႃးသေ သမ်ႉဢဝ်ဢဝိၸ်ႉၸႃႇ သုတ်းၵွႆၵႂႃႇယဝ်ႉ။ ၼွၵ်ႈၼႆႉ ဢၼ်တေသိုပ်ႇပဵၼ်မႃးထႅင်ႈလႄႈ မေႃးႁ ဢဝိၸ်ႉၸႃႇၸိူဝ်းၼၼ်ႉၵေႃႈ ဢမ်ႇမႃးလႆႈယဝ်ႉ။ ထႅဝ်ၸႅၼ်ႇပတိၸ်ႉၸသမုပ်ႉပၢတ်ႈလူင် ဢဝ်သုတ်းၵွႆၵႂႃႇသဵင်ႈယဝ်ႉ။ ႁဵတ်းၼႆလႄႈ ပဵၼ်လူႉလႄႈႁူႉ ပဵၼ်လူႉလႄႈႁူႉ ယၵ်ႉႁႂ်ႈပေႃးၵိုၵ်းၵပ်းၸပ်းၵၼ်ၵႂႃႇ ပေႃးၼႆၸိုင် သမ်ႇယေႃးၸဵၼ်ႇၼႆႉ မၼ်းဢမ်ႇၸႅၼ်ႇထႅဝ်ပဵၼ်လႆႈယဝ်ႉဝႃႈ။ ယင်းၸႂ်ႈႁိုဝ် ထႅဝ်ၸႅၼ်ႇမၼ်း သမ်ႇယေႃးၸဵၼ်ႇၼႆႉ ၸွင်ႇတေပဵၼ်မႃးလႆႈၵွၼ်ႇႁႃႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဝႃႈ။ ဝူၼ်ႉတူၺ်းလူး ပဵၼ်လူႉဢၼိၸ်ႉၸ ပဵၼ်လူႉတုၵ်ႉၶ ပဵၼ်လူႉဢၼတ်ႉတ ၸိူဝ်းၼႆႉ ၸွင်ႇပဵၼ်ဢႃႇယုင်ႇၸႃႉလီ ႁၵ်ႉလီႁွမ်ၵေႃႈဢမ်ႇၸႂ်ႈ။ ၺၢၼ်ႇဢၼ်ယၵ်ႉယူႇလူၺ်ႈမၢၵ်ႇၵၢင်ႇႁႃႈပိူင်ၸိူဝ်းၼႆႉၵေႃႈ ပဵၼ်ၺၢၼ်ႇမၢၵ်ႈ ဢၼ်မေႃႁၵ်ႉမေႃႁွမ်ဢီႈသင်ၵေႃႈဢမ်ႇၸႂ်ႈၼႃႇ။ မဵဝ်းမေႃႁၵ်ႉမေႃႁွမ်ဢီႈသင်ၵေႃႈဢမ်ႇၸႂ်ႈလူင်လႄႈ ပဵၼ်လူႉလႄႈႁူႉ ၵွႆသၢၵ်ႈလႄႈမၢၵ်ႈၼႆႉ ပေႃးၵိုၵ်းၵၼ် ၵိုၵ်းၵၼ်ယူႇၵေႃႈ သမ်ႇယေႃးၸဵၼ်ႇဢီႈသင်ၵေႃႈဢမ်ႇမႃးလႆႈယဝ်ႉ။ ၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢဝ်ႁႅင်းၶိုၼ်ႈယႂ်ႇႁူမ်ၸူမ်းသေ ၶတ်းၸႂ်ႁဵတ်းၵၢၼ်မၼ်းလႃႈ။ ၵၢၼ်ၸႃႉၼႆႉ သၢင်းၽႅပ်ႉမၼ်း မဝ်မဝ်ဢမ်ႇပဵၼ်ၵူၺ်း။ ၵူၺ်းမၼ်းပဵၼ်ၵၢၼ်ဢၼ်ၸဝ်ႈၵဝ်ႇၶိုၼ်းမွတ်ႇၽႆးငရၢႆးၸဝ်ႈၵဝ်ႇၼၼ်ႉလႄႈ ပေႃးၵုမ်ႇဢဝ်တၢင်းၶၢၼ်ႉၶိူင်ႈယူႇတႄႉၵေႃႈ မၼ်းႁိုဝ်ပဵၼ်ယဝ်ႉလႃႈ ၼႃႈ။ ၸူၺ်းမႅၼ်ႈယဝ်ႉႁိုဝ်။ ပေႃးၸူၺ်းမႅၼ်ႈယူႇၵေႃႈ ၶူးလၢႆးမိူဝ်ႈၵွၼ်ႇၵွၼ်ႇၼၼ်ႉ ဝၢင်းဝႆႉသေ ႁဵတ်းၸွမ်းၼင်ႇသြႃႇသမႃးသွၼ်ၼႄၼႆႉလႃႈ။ သူးဢဝ်ယွၼ်းဢဝ်ၼၼ်ႉၵေႃႈ ယႃႇပေယွၼ်းထႅင်ႈလႃႈ။ တေလႆႈၵျၢင်ႉၽႄၺၢၼ်ႇဢဝ်ၼႃႈ။ ပေႃးဢမ်ႇၵျၢင်ႉၽႄၺၢၼ်ႇဢဝ် ဢမ်ႇလႆႈၵူၺ်း။ ၽႄၺၢၼ်ႇဢၼ်ဝႃႈၵေႃႈ ၶၼ်ႇထႃႇဢၼိၸ်ႉၸလႄႈ ၺၢၼ်ႇမၵ်ႉၵ ႁႂ်ႈၵိုၵ်းၵၼ်သေ ၽႄပွႆးယူႇၼၼ်ႉၵႂႃႇ ၸင်ႇမီးဢၵျူဝ်းၼမ်။ ၸိူင်ႉၼင်ႇ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁဵတ်းမႃးမိူဝ်ႈၵွၼ်ႇၵွၼ်ႇၼၼ်ႉ မိုဝ်းယိပ်းတင်းၵူဝ်ႉမၢၵ်ႇၼပ်ႉဢွၼ်ႇသေ ဢၼိၸ်ႉၸ ဢၼိၸ်ႉၸ ၼပ်ႉဝႃႈၸွမ်းၸိူင်ႉၼၼ်ၼၼ်ႉ ပဵၼ်လၢႆၵူၺ်းၵႂႃႇ ၼႃႈ။ ယႃႇပေၸဵပ်းၸႂ်ၼႃႈ။ ၼၼ်ႉပိူဝ်ႈဢမ်ႇပႃးၺၢၼ်ႇလႄႈ ဢမ်ႇမီးၵျေးၸူးယႂ်ႇၼမ်ဢီႈသင် ဢၼ်ဝႃႈၼၼ်ႉ တွင်းဝႆႉလႃႈ။ ၸႅင်ႈတီႈၵၼ်ယဝ်ႉႁိုဝ်။ ဢႃႇရမ်ႇမၼပိတ်ႉၸယေႃး ဝႃႈလႄႈ ၵႂၢမ်းၶေႃႈၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁႂ်ႈပေႃးတူၵ်းၵၢင်ၸႂ်လႆႈၼႆႉ မၼ်းဢယေးယႂ်ႇၵျႃႉ။ ဢႃႇရမ်ႇမၼပိတ်ႉၸယေႇၼ ပိတ်ႉၸယေႃး ဝႃႈလႄႈ ၶေႃႈၼႆႉ သမ်ႉၶႅၼ်းတွၼ်းၵႂႃႇယဝ်ႉ။ ၼႆႉသမ်ႉၶႅၼ်းဢယေးယႂ်ႇ တွၼ်းၵႂႃႇတႄႉတႄႉဝႃႈဝႃႈယဝ်ႉ ၼႆတွင်းဝႆႉ။ ၽွင်းဢၼ်ယၵ်ႉယူႇၼၼ်ႉ ဢၼိၸ်ႉၸဢႃႇယုင်ႇၼႆႉ မၼ်းၵုမ်းၸွႆႈပၼ် ႁႂ်ႈပေႃးပဵၼ်မၵ်ႉၵၺၢၼ်ႇယဝ်ႉဝႃႈ။ ယင်းၸႂ်ႈႁိုဝ်။ ၽွင်းဢၼ်တိုၵ်ႉယၵ်ႉယူႇၼၼ်ႉ ဢၼိၸ်ႉၸလႄႈမၵ်ႉၵ သွင်ဢၼ်ၼႆႉၵူၺ်း ႁႂ်ႈပေႃးၵိုၵ်းၵၼ်ပဵၼ်ထႅဝ်ၵႂႃႇ တေလႆႈၶတ်းၸႂ်ႁဵတ်း။ ပေႃးႁဵတ်းၼႆ ဢဝ်ဢၼိၸ်ႉၸလႄႈမၵ်ႉၵ ၶႃသွင်ဢၼ်ၼႆႉၵူၺ်း ၵိုၵ်းၵၼ်ယူႇၵေႃႈ သမ်ႇယေႃးၸဵၼ်ႇလႂ်သင်လႂ်ၸိူဝ်းၼၼ်ႉ ၵွႆယူတ်းဝႆႉသဵင်ႈသဵင်ႈယူႇယဝ်ႉ။ ပေႃးၵွႆယူတ်းၸိူဝ်းၼၼ်ႉယူႇၵေႃႈ ၽွင်းယၢမ်းႁႅင်းၺၢၼ်ႇတိုၵ်ႉမီးယူႇၼၼ်ႉ ဢၼိၸ်ႉၸဢႃႇယုင်ႇၼႆႉ မၼ်းၵုမ်းၸွႆႈပၼ် ႁႂ်ႈပေႃးပဵၼ်မၵ်ႉၺၢၼ်ႇယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ ၼႆႉသႂ်ႇလူး ၸိူဝ်းသူတေၶႂ်ႈၶၢင်းၼိုင်ႈၶၢင်းသွင်ၵွၼ်ႇႁိုဝ်။ ႁဝ်းပႆႇတၼ်း ႁဝ်းတိုၵ်ႉၵၢၼ်ၼမ်ၼႅၼ်ႈ ႁဵတ်းၵၢၼ်တြႃးၼႆႉ ႁဝ်းပႆႇပဵၼ်လႆႈၵွၼ်ႇ ပေႃးဝႃႈၵေႃႈ တူၵ်းတႃႇၵၢၼ်ဢမ်ႇတြႃးၼၼ်ႉတႄႉ သမ်ႉပဵၼ်လႆႈယူႇၼႃႇ။ ပေႃးတေႁဵတ်းၵၢၼ်တြႃး သမ်ႉဝႃႈပႆႇတၼ်း၊ ပေႃးတေႁဵတ်းၵၢၼ်ဢမ်ႇတြႃးၼၼ်ႉတႄႉ သမ်ႉလၼ်ႇၵၼ်သုတ်း ပေႃးၼႆပႄႇ ၼမ်ႉမိူၵ်ႈႁႃးၶိုၼ်ႈၽုင်ႇ မၼ်းၸၢမ်းၼႅၼ်ႈၽႅဝ်ယူႇ။ ဢၼ်ပဵၼ်ၵၢၼ်တၢင်ႇမဵဝ်းၼၼ်ႉ ဢမ်ႇတၼ်းၵေႃႈ ဢမ်ႇတၼ်းသေၵွၼ်ႇလႃႈ။ ၵၢၼ်တြႃးၼႆႉတႄႉ လူဝ်ႇၶတ်းၸႂ်ႁႂ်ႈမၼ်းတၼ်း ၵူႈၽႂ်မၼ်းၵႂႃႇ ၸဝ်ႈၶိင်းၸဝ်ႈၼၢႆးၶဝ်ဝႃႈၼႃႇ။ ႁဝ်းၵၢၼ်ႁဝ်းၼမ်ၼႅၼ်ႈ ဢၼ်ဝႃႈၼၼ်ႉ သူၵိုတ်းထၢင်ႇဝႆႉသင်။ ၼမ်ႉမိူၵ်ႈၵဝ် ၼႂ်းၶွင်ႉမၢႆ 3 ၼႆႉ ၶိုၼ်ႈၽုင်ႇမၼ်းၸၢမ်းၼႅၼ်ႈ မၼ်းဝႃႈၼႆၵႂႃႇ။ ၼႆႉ တူၺ်းမႃးၼႂ်းတူင်ႇဝူၼ်းၸဝ်ႈပတိၸ်ႉၸသမုပ်ႉပၢတ်ႈလူင်ၼႆႉလူး။ ၼႂ်းၶွင်ႉမၢႆ 3 ၼႆႉ မၼ်းပဵၼ်ၵိတ်ႉၸတၼ်ႇႁႃႇ ဢုပႃႇတၢၼ်ႇၵၢမ်ႇ ဢၼ်ၽုတ်းပဵၼ်မႃး ၼႂ်းတူဝ်ၶၼ်ႇထႃႇၼႆႉ ဢမ်ႇၸႂ်ႈၼႄႇ။ တူၺ်းလူး ၸႅင်ႈတီႈႁိုဝ်။ ၵူၼ်းတႄႇၼႃႈႁေႃၼႃႈႁိူၼ်း ၸိူဝ်ႉၼင်ႇႁဝ်းၼႆႉ ၸွင်ႇမၼ်းမိူၼ်ၼင်ႇ မုၼ်ၸဝ်ႈၼၢႆးၶၢဝ်ၵေႃႈ ဢမ်ႇၸႂ်ႈလူင် သြႃႇႁဝ်းၵေႃႈ။ ၵိတ်ႉၸၵၢၼ်ႁဝ်းၼႆႉ မၼ်းၼမ်ၼႅၼ်ႈ သုတ်းတီႈၽြႃးၵေႃႈ ၵယႃႇဝႃႇတေႃး ပုၵ်ႉၵူၺ်ႉသေႃး ဝႃႈၼႆ ႁေႃးတမ်းမႃးယူႇလူင်လႄႈ ႁေဝႃႈၼႃႇ။ ၼၼ်ႉမၼ်းၶိုၼ်းတိူင်ႇၼႄၽြႃး တၢင်ႇလဝ်ႈၽြႃးယူႇယဝ်ႉ မၼ်းၼၼ်ႉ။ ၶႃႈတပႄးၶဝ် တေၵႂႃႇမိူင်းဢပႄႇၵွၼ်ႇၶႃႈဝႃႈ ၼႃႇ။ ၸိူင်ႉၼၼ်ၵၼ်ၼႃႇႁိုဝ်။ ၵယႃႇဝႃႇတေႃး ပုၵ်ႉၵူၺ်ႉသေႃး ဝႃႈလႄႈ ၶႃႈႁဝ်းၶဝ် မီးၵၢၼ်ၼမ်ၼႅၼ်ႈၶႃႈ ပေႃးဝႃႈၵေႃႈ မၼ်းၵူႈႁွတ်ႈၼႂ်းၶွင်ႉမၢႆသၢမ်ၵႂႃႇယဝ်ႉၼၼ်ႉ။ ၽြႃးၵေႃႈႁေႃးယူႇလႄႈ ပေႃးဝႃႈၼၼ် တိူင်ႇၽြႃးတၢင်ႇလဝ်ႈၽြႃးသေ ၵဝ်တေၵႂႃႇၶႃႈယဝ်ႉ မၼ်းဝႃႈၼႆၵႂႃႇ။ ၵႂႃႇၵႃႈလႂ် ၵႂႃႇမိူင်းဢပႄႇ ၸႂ်ႈႁိုဝ်။ ဢလူဝ်းၼေႃႈ တေၵႂႃႇမိူင်းဢပႄႇၵေႃႈ ယင်းမႃးတၢင်ႇလဝ်ႈၼႄၽြႃးယူႇၼႆႉ တၢင်းလၢတ်ႈတၢင်းၸႃမၼ်း ၶႅၼ်ႇတႄႉၶႅၼ်ႇဝႃႈၼႃႇ။ ၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၼင်ႇ မုၼ်ၸဝ်ႈၼၢႆးၶၢဝ်။ ၵိတ်ႉၸၵၢၼ်ႁဝ်း မီးၼမ်ၼႅၼ်ႈလူင် သုတ်းတီႈ ၵယႃႇဝႃႇတေႃး ပုၵ်ႉၵူၺ်ႉသေႃးၼႆ ၽြႃးၵေႃႈႁေႃးဝႆႉယူႇလူင်လႄႈ ပေႃးဝႃႈၼၼ် တၢင်းလၢတ်ႈတၢင်းၸႃမၼ်း ဢိင်ၽြႃးသေလၢတ်ႈယူႇလႄႈ ၸႂ်ႈႁိုဝ်။ သႂ်ႇၵေႃႉဢၼ်ၼင်ႈထွမ်ႇယူႇၼၼ်ႉၵေႃႈ သမ်ႉဝႃႈ ပဵၼ်ၼင်ႇမႂ်းဝႃႈတႄႉၵႂႃႇ ပေႃးဝႃႈၼၼ်ၵေႃႈ ႁူႉၶႃလူဝ်ႇၵႂႃႇၸွမ်းၵၼ်ယဝ်ႉၼၼ်ႉ။ ႁဵတ်းၸိူင်ႉဢိင်ၽြႃးသေ ၵႂႃႇၵႃႈလႂ် ၵႂႃႇမိူင်းဢပႄႇ ၸႂ်ႈႁိုဝ်။ ၵႂႃႇလွႆးလွႆးၵွၼ်ႇၼႃႇဝႃႈ။ ပေႃးၼႆ ၽြႃးဢမ်ႇႁေႃးႁိုဝ် ၵယႃႇဝႃႇတေႃး ပုၵ်ႉၵူၺ်ႉသေႃးၼႆ ႁေႃးတႄႉႁေႃးယူႇၵႂႃႇ။ ၵူၺ်းၵႃႈ ဢၼ်ၽြႃးႁေႃးၼၼ်ႉ ႁေႃးတႃႇႁႂ်ႈႁဝ်းပႄႇပႅတ်ႈၸိုင် ႁေႃးတႃႇႁႂ်ႈႁဝ်းတိုဝ်းယိပ်းဝႆႉ ဢမ်ႇၸႂ်ႈသႄႉ ၸိူဝ်းမႅၼ်ႈၵၼ်ယဝ်ႉႁိုဝ်။ ၼႆႉ လူၼင်ႇၽြႃးႁေႃးတမ်းဝႆႉၼၼ်ႉ မၼ်းၸဝ်ႈႁေႃးတႃႇႁႂ်ႈႁဝ်းပႄႇပႅတ်ႈႁိုဝ် တႃႇႁႂ်ႈႁဝ်းႁဵတ်းၵၢၼ်မၼ်းႁိုဝ်ဝႃႈၵေႃႈ ဢမ်ႇမေႃလိူၵ်ႈ။ ပေႃးမီးလွင်ႈမီးလၢႆးမႃးၵေႃႈ လႄႇဢဝ်ၽြႃးႁဵတ်းတီႈတႅၵ်ႇသေ လၢတ်ႈဢွၵ်ႇသူပ်းယူႇၼႆႉ ပေႃးထိုင်တီႈတႄႉမၼ်းၸိုင် ဢၼ်ၽြႃးႁေႃးဝႃႈ ၵယႃႇဝႃႇတေႃး ပုၵ်ႉၵူၺ်ႉသေႃး ဢၼ်ဝႃႈၼႆႉ ၸိူဝ်းသူပေႃးမီးၵိတ်ႉၸၼမ်ယူႇၵေႃႈ တေပဵၼ်ၵိၵ်ႉပဵၼ်ၵၢင်လူင် ဢိုတ်းတၢင်းမၢၵ်ႈတၢင်းၽူဝ်ႇသူဢိူဝ်ႈၼႃႇ ပွင်ႇဝႃႈၼႆၵႂႃႇ။ တူၵ်းၵၢင်ၸႂ်ႁိုဝ်။ လွင်ႈၸိူဝ်းၼႆႉ ႁဝ်းသြႃႇဢဝ်ပတိၸ်ႉၸသမုပ်ႉပၢတ်ႈ တေႇသၼႃႇတေႃႇလူင် တမ်းႁဵတ်းပိူင်သေ သပ်းလႅင်းႁေႃးၼႄယူႇယဝ်ႉလႄႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူဝ်ႈ ဢၼ်ၸိူဝ်းသူလွမ်ႁူမ်ႇဝႆႉ တူမ်းဝႆႉၸိူဝ်းၼၼ်ႉ ႁဝ်းဢဝ်ၽုၺ်ႇဢွၵ်ႇပႅတ်ႈမူတ်းမူတ်းသေ ထူပ်းၼႄသိုဝ်ႈၼႃႈသိုဝ်ႈတႃယူႇယဝ်ႉလႄႈ ဢၼ်ၸိူဝ်းသူလႄႇႁူမ်ႇတူမ်းဝႆႉ ၵူဝ်ပိူၼ်ႈႁူႉလွင်ႈသူၼၼ်ႉတႄႉ လိူဝ်ပိူင်မၼ်းတႄႉၵႂႃႇ။ တေႃႈတေၵႂႃႇမိူင်းဢပႄႇၵေႃႈ ယင်းၶႂ်ႈမွပ်ႈမီႈမွပ်ႈမႅပ်ႈ လၵ်ႉၵႂႃႇဢဝ်ၵူၺ်းၵွၼ်ႇ။ ဢၼ်တေတွႆႇမွင်းထၢင်ႇသေၵႂႃႇၼၼ်ႉတႄႉ ဢမ်ႇၶႂ်ႈၵႂႃႇၼႃႇ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸိူဝ်းသူပဵၼ်ႁိုဝ်ယူႇလႃႇ။ ဢေႃႈ ႁဝ်းၶႃႈၼႆႉ ႁဵတ်းၸဵင်ႇႁူမ်ႇႁူမ်ႇတူမ်းတူမ်းသေယဝ်ႉၵႂႃႇ ႁဝ်းဝႃႈ။ ဢူၺ်း ႁဝ်းၶႃႈၼႆႉ ပေႃးပဵၼ်ၵၢၼ်ဢၵုသူဝ်ႇၼၼ်ႉတႄႉ ႁဝ်းၶႃႈၵူဝ်ၼႅၼ်ႈၶႃႈ။ ၵူၺ်းဢမ်ႇၸၢင်ႈႁဵတ်းႁိုဝ်လႄႈ လႆႈပဵၼ်ၵႂႃႇၶႃႈယဝ်ႉ ၸဝ်ႈလၢၼ်ႁူႉ ႁေဝႃႈ။ လွမ်ႁူမ်ႇႁူမ်ႇတူမ်းတူမ်းယူႇ ၸႂ်ႈႁိုဝ်။ ပိူဝ်ႈဢမ်ႇၸၢင်ႈႁဵတ်းႁိုဝ်လႄႈ လႆႈတိုဝ်းၵႂၢမ်းမုသႃႇၵႂႃႇၶႃႈယဝ်ႉ ဝႃႈၼႆ။ ပႃးဢၼ်ႁူမ်ႇဢၼ်တူမ်းဢွၼ်ႇသေ လၢတ်ႈဢွၵ်ႇမႃးယဝ်ႉ။ ၵၢၼ်ဢၵုသူဝ်ႇၼႆႉ ဢၼ်တေတွႆႇမွင်းထၢင်ႇသေ ႁဵတ်းၼၼ်ႉတႄႉ ဢမ်ႇႁဵတ်းယဝ်ႉၵႂႃႇ ႁဝ်းဝႃႈၼႃႇ။ ၵေႃႉၼိုင်ႈလဵဝ်လဵဝ် ၵဝ်ႁင်းၵဝ် လၵ်ႉႁဵတ်းလွမ်ႁဵတ်းသေ တေၶိတ်းတင်ႈတူႈလမ်ႇႁူဝ်လူင်းၵႂႃႇ ဢမ်ႇပၼ်ၽႂ်ႁူႉသႄႉ ဝႃႈလႄႈ ဢထိပ်ႉပႄႇမၼ်း ပဵၼ်မဵဝ်းၸိူင်ႉၼၼ်ၵႂႃႇယဝ်ႉ။ ပေႃးပဵၼ်လွင်ႈဢမ်ႇၸိုဝ်ႈဢမ်ႇၸႂ်ႈလူင် လွင်ႈဢၵုသူဝ်ႇလူင်ၼႆႉတႄႉ ၽႂ်ၵေႃႈမေႃႁူမ်ႇႁူမ်ႇတူမ်းတူမ်းသေ လၵ်ႉႁဵတ်းလွမ်ႁဵတ်းယူႇ ၵူႈၽႂ်မၼ်း မီးၸိူင်ႉၼၼ်ယဝ်ႉ။ သႂ်ႇ ပေႃးၼႆ ၽႂ်ၵေႃႈ ယႃႇပေယူႇမဝ်ၵိၼ်မၢင်ယူႇၼႃႇ။ ၶတ်းၸႂ်ႁဵတ်းၵၢၼ်တြႃးၵၼ် ၵူႈၽႂ်မၼ်းၼႃႇ။ ႁဵတ်းလႃႈႁေ ပေႃးဝႃႈၵေႃႈ သၽေႃးဝေႇတၼႃႇသၢမ်ပိူင်ၼၼ်ႉ သေပိူင်ပိူင် ၽုတ်းပဵၼ်မႃး ပေႃးၼႆ ဢဝ်ၺၢၼ်ႇယၵ်ႉပဵၼ်လူႉ။ ပေႃးဝေႇတၼႃႇပဵၼ်လူႉ ႁၼ်ၼမ်ၼမ်မႃးၵေႃႈ ၼႂ်းၺၢၼ်ႇၼၼ်ႉ ပဵၼ်ၺၢၼ်ႇၸိူတ်ႇၸၢၼ်ႇမႃးယဝ်ႉ။ ပေႃးသမ်ႉသိုပ်ႇယၵ်ႉၵႂႃႇ ဢမ်ႇၵိုတ်းဢမ်ႇလိုဝ်ႈ ပေႃးမီးၼႆၸိုင် ယူႇတီႈၺၢၼ်ႇၸိူတ်ႇၸၢၼ်ႇၼႆႉသေ ယေႇၵမ်းၵမ်းၼၼ်ႉ တေဢဝ်ဝေႇတၼႃႇပဵၼ်လူႉၸိူဝ်းၼႆႉ သုတ်းၵွႆၵႂႃႇယဝ်ႉၼႆ တွင်းဝႆႉ။ တီႈဝေႇတၼႃႇပဵၼ်လူႉ သုတ်းၵွႆၵႂႃႇၼၼ်ႉ မၢၵ်ႇၵၢင်ႇပႅတ်ႇပိူင် တဵမ်ထူၼ်ႈသေ ဢဝ်လေႃးၵုတ်ႉတရႃႇမၢၵ်ႈၸႅတ်ႈ တူၵ်းမႃးယဝ်ႉ။ မူႇလဢၼ်ယၵ်ႉယူႇၼၼ်ႉတႄႉ မီးမၢၵ်ႇၵၢင်ႇႁႃႈပိူင်ၵူၺ်း ယၵ်ႉယူႇ။ ဢဝ်ဝိပသ်သၼႃႇမၵ်ႉၼႆႉယၵ်ႉယူႇဝႃႈ။ ပေႃးဝႃႈ လေႃးၵီႇဝိပသ်သၼႃႇမၵ်ႉႁႃႈပိူင်ၼႆႉ ၵႄႇမႃး ၵႄႇမႃးၵေႃႈ မၵ်ႉၵၢင်ႇပႅတ်ႇပိူင် တဵမ်ထူၼ်ႈသေ ဢဝ်လေႃးၵုတ်ႉတရႃႇမၵ်ႉတူၵ်းမႃးယဝ်ႉ ၵမ်းၼၼ်ႉ။ ပေႃးလေႃးၵုတ်ႉတရႃႇမၵ်ႉတူၵ်းမႃးၵေႃႈ ၸၢတ်ႈပုထုၸၼ်ႇသုတ်းသေ ၸၢတ်ႈဢရိယႃႇၽုတ်းမႃး ၵမ်းၼၼ်ႉယဝ်ႉၼႆ တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးၶဝ် ႁၼ်ၸႂ်ႁိုဝ်။ သႂ်ႇၵေႃႈႁၼ်ၸႂ်ယဝ်ႉၵေႃႈ ဢၼ်လႆႈတုင်းထွမ်ႇတြႃးယူႇမိူဝ်ႈလဵဝ်ၼႆႉသမ်ႉ ပဵၼ်ထမ်ႇမသဝၼ ၵုသူဝ်ႇၸေႇတၼႃႇယဝ်ႉ။ ၸွမ်းၼင်ႇၸေႇတၼႃႇ သတ်ႉထႃႇ ပိင်ႇၺႃႇ ဝီႇရိယ ၸိူဝ်းၼႆႉ တႄႇပဵၼ်ငဝ်ႈသေ ဢၼ်ၸဝ်ႈၶိင်းၸဝ်ႈၼၢႆးၶဝ် မီးၸႂ်သိူဝ်းလၢၼ်ႇ ဢဵၼ်ဢၢၼ်းၶႂ်ႈႁွတ်ႈ တီႈလွတ်ႈတၢင်းထဝ်ႈတၢင်းတၢႆ မၢၼ်ႇမၢၼ်ႇၺႃႇၼိပ်ႉပၢၼ်ႇၼၼ်ႉလႄႈ ၵတိသမ်ႇသရႃႇဝုတ်ႉ တုၵ်ႉၶတင်းသဵင်ႈ မူတ်းၵဵင်ႈ ငိမ်းယဵၼ်ယူႇ မၢၼ်ႇမၢၼ်ႇၺႃႇၼိပ်ႉပၢၼ်ႇၼၼ်ႉလႄႈ ၵတိၵိလေႇသႃႇ ႁဵင်ႁႃႈမူၺ်ႉ မူတ်းယူတ်းသဵင်ႈ ၵဵင်ႈၸၢင်ႇ ငိမ်းယဵၼ်ယူႇ မၢၼ်ႇမၢၼ်ႇၺႃႇၼိပ်ႉပၢၼ်ႇၼၼ်ႉလႄႈ ၼင်ႇဢၼ်ၸဝ်ႈၶိင်းၸဝ်ႈၼၢႆးၶဝ် တိုၵ်ႉၶတ်းၸႂ်ယၵ်ႉၽႄယူႇလႄႈ ဝိပသ်သၼႃႇၺၢၼ်ႇတြႃးထူးၼႆႉသမ်ႉ ႁႂ်ႈမၼ်းႁဵတ်းၵျေးၸူး ၵုမ်းၸွႆႈ လေႃးၵုတ်ႉတရႃႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၽုတ်းမႃးသေ ထူပ်းႁၼ်တီႈသုတ်းတီႈသဵင်ႈ တီႈတဵင်ႈမၢၼ်ႇမၢၼ်ႇ ၺႃႇၼိပ်ႉပၢၼ်ႇၼၼ်ႉ ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉ။ သႂ်ႇ တွၼ်ႈတႃႇမိူဝ်ႈၼႆႉ ႁဝ်းၵိုတ်းယဵၼ်ၶေႃႈတြႃးၵၼ်ၼႆသေၵွၼ်ႇလႃႈ။